သဝ်းယူႇ မေႃၼႆႉတႄႉ။ ပေႃးပဵၼ်ၸၢႆးၸိူဝ်းတႆးၵေႃႉလီၶဝ်ၼၼ်ႉ မၼ်းပေႃးမီးၵူၼ်းႁဵတ်းႁႃၵႂႃႇ။ ဢၼ်ၼၼ်ႉတႄႉ သဝ်းဢၼ်ၼၼ်ႉတႄႉ ၸဝ်ႈဢိူၺ်း။ ၸဝ်ႈမိူၼ်ၸၢႆးၸိူင်းပႄႇပႄႇပူႇဢႃႈၼႃႇ။ မိူၼ် မိူၼ်ၼႆ ႁဝ်းၶႃႈတႆးၵေႃႉလီ မႃးပေႃႉၸိူင်းၼႆၶႃႈဝႃႈလႄႈ။ တႄႉၼူၼ်ႉတႄႉ ၼူၼ်ႉတႄႉ။ ၶႃၼၼ်ႉၵေႃႈ လူဝ်ႇတၢဝ်းဝႆႉ တၢင်းပုၼ်ႉၼၼ်ႉ တၢဝ်းဝႆႉ။ ဢဝ်ၵႂႃႇပၼ်ၶႃႈလႃႈ။ ႁဵတ်းသတၢႆႇၼူတ်ႈဢေႃႈ။ တႃၸိူင်ႉၶဵဝ်ႈငႃး ႁဵတ်းၸိူင်ႉၼူတ်ႈ။ လွင်ႈ တႃဢမ်ႇသႂ်ႇၼမ်ႉၵေႃႈလႆႈဢႃႈ။ ၼူတ်ႈႁဵတ်းၼႆၵေႃႈ ဢွၵ်ႇၵၼ်ၼႃႇ။ ၶႃႈလႆႈၼႃႇ။ ဢဝ်ၽႅဝ်ဝၢၼ်ႁူဝ်ၼႃႇ။ သီသူပ်းၼၼ်ႉ ႁႂ်ႈလမ်မိူၼ်ၼင်ႇၶိင်းၸွတ်ႇ ၶိင်းလၢဝ်လူး။ ၶဵမ်ၼေႃႈ။ ၶဝ်မႃးသူပ်းဢႃႈ။ ယိူၼ်ႉဢဝ် ယိူၼ်ႉဢဝ်ထႅင်ႈဢိတ်း။ မၼ်းၸႃႉ ၸဝ်ႈထၢၼ်ႇ ၵဵဝ်ႇဢၢႆႈၵႂၢၼ်ႈ ၶရူပ်ႉ ၶရူပ်ႉ ၶရူပ်ႉၼႆ ပေႃးၺၢၼ်ႇၼႆ ၵႂႃႇသူပ်းလမ်မူတ်းဢႃႈ။ သတၢႆႇ ဢၼ်ၼႆႉ မိူၼ်ၸိူင်ႉဢႃႈ။ တၢင်းၼိူဝ်တိုၵ်ႉၶၢဝ် တၢင်းၼိူဝ်တိုၵ်ႉၶၢဝ်။ ၶႃႈဢေႃႈ။ တႃႇတေလႆႈၸိူင်းပွတ်းဢႃႈ ၼိုင်ႈတွၼ်ႈၼႃႇ ငၢႆႈငၢႆႈၶႃႈ ပီႈၼွင်ႉၶဝ်။ ယၢပ်ႇၼႃႇၶႃႈၼႃႇ။ ၼႆႉပိူၼ်ႈၸွႆႈမႃးသႅၼ်ၶႃႈဝႃႈ ၼႆႉတေၵိုင်ႇၵိုင်ႇၵေႃႈဢမ်ႇႁူႉၼႆ။ ပဵၼ်ၼႃႇ ၸီႇတီႇတႆးလၢႆးၶႃႈၵေႃႈႁဵတ်းၼႃႇၼႆ။ ၵေႃႈၵႂႃႇဝႃႈၶႂ်ႈ ႁဵတ်းၵေႃႈ ႁဵတ်းၵေႃႈ။ ဢၼ်ၼႆႉ လႆႈၵိၼ်ပႃးၼႃႇ။ ၶဵဝ်ၵေႃႈလမ် လိၼ်ႉၵေႃႈလမ်မူတ်းဢႃႈ။ ၶိူဝ်းမႃးၵႃႈၼႆႉၵမ်းၼေႃႈ ၵေႃႈလၢတ်ႈၶိူဝ်းၼၼ်ႉၼႃႇ။ မိူဝ်ႈၼၼ်ႉ တႄႇမိူဝ်ႈၼၼ်ႉၵႂႃႇၵေႃႈ တႄႇမိူဝ်ႈၼၼ်ႉၵႂႃႇ ၶိူဝ်း ႁဝ်းမီးၽၵ်းၵပ်းလဝ်ႈ မီးၽၵ်းၵပ်းလဝ်ႈႁႃႉ ဢမ်ႇၸႂ်ႈ ၽၵ်းၵပ်းလဝ်ႈ ၵႃႈလဝ်ႈ မီးၵႃႈလဝ်ႈႁႃႉ ၵႂႃႇၵေႃႈ တိဝ်ႇၼႃႇ။ မၼ်းမီးတီႈၼင်ႈဢႃႈၼေႃႈ။ ဢဝ်။ ၽႂ်မႃးမုၼ်းၼႃႇ။ ႁႃႉ ၸူၼ်းၼႆႉ ဢဝ် ဢဝ်ၸိူင်ႉၼၼ် ၵႃႈမၼ်းမႃး ယႃႇပႃးသၢဝ်ၼၼ်ႉမႃး ဢဝ်ၸိူင်ႉၼၼ် မႃး ယၢပ်ႇၼႃႇ။ ႁိူၺ်း။